မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ၵူၼ်းမိူင်းတႆးပွတ်းၸၢၼ်း လၢႆဝၢၼ်ႈ လႆႈပၢႆႈၽေးယၢပ်ႇၽိုတ်ႇ လၢႆလွင်ႈလၢႆမဵဝ်းၼႆၼၼ်ႉၶႃႈဢေႃႈ။ တႄႇဢဝ်ဝၼ်းထီႉ 1 လိူၼ်ထူၼ်ႈ 6 ပီ 2025 လိူၼ် 7 မႂ်ႇ 6 ၶမ်ႈ ပီတႆး 2119 ၼီႈမႃး ႁၼ်တေႃႇထိုင်ယၢမ်းလဵဝ် ၵူၼ်းဝၢၼ်ႈလိၼ်ပုၵ်ႇတႅၵ်ႇ ဢိူင်ႇလိၼ်လမ်ႇၸၢၼ်း ၸႄႈဝဵင်းယွင်ႁူၺ်ႈ ထုင်ႉၼွင်ႁၢႆးယႃႈ လႆႈပၢႆႈၽေး။ လိူဝ်သေၼၼ်ႉၵေႃႈ မီးထႅင်ႈၵူၼ်းဝၢၼ်ႈ မိူၼ်ၸိူင်ႉၼင်ႇ ဝၢၼ်ႈမွၵ်ႇသူမ်ႈၶွၼ် ဝၢၼ်ႈၼမ်ႉတူၵ်း ဝၢၼ်ႈလွႆပဝ်း ဝၢၼ်ႈၸၢင်ႈလဵၵ်း ၸၢင်ႈၸွႆႉ ၸိူဝ်းၼႆႉ။ ၵူၼ်းပၢႆႈၽေးၵေႃႉၼိုင်ႈ လၢတ်ႈၼႄတီႈသၢႆမွၵ်ႇႁွမ်ဝႃႈ ဢၼ်လႆႈပၢႆႈၽေးၼႆႉ လႆႈပၢႆႈပဵၼ်လၢႆတီႈလၢႆတွၼ်ႈၶႃႈဢေႃႈ။ မိူဝ်ႈတႄႇမၼ်းတႄႉၵေႃႈ ပၢႆႈမႃးတီႈဝၢၼ်ႈလွႆပဝ်း တီႈၼၼ်ႈၼၼ်ႉ တၼ်းယူႇလႆႈ 2 ၶိုၼ်း 3 ဝၼ်းၵူၺ်းၶႃႈ။ ပၢင်တိုၵ်းသမ်ႉ သိုပ်ႇလၢမ်းမႃးလႄႈ လႆႈၶၢႆႉၵႂႃႇယူႇတီႈဝၢၼ်ႈယွင်မူၼ်း ၸႄႈဝဵင်းၾၢႆၶုၼ်။ တီႈၼၼ်ႈၵေႃႈ ဢမ်ႇၸၢင်ႈယူႇႁိုင်ၶႃႈ ယွၼ်ႉပိူဝ်ႈဝႃႈ ပၢင်တိုၵ်းၸမ်မႃးလႄႈ လႆႈသိုပ်ႇပၢႆႈၵႂႃႇတီႈဝၢၼ်ႈပိင်ၶဵတ်ႇ ၸႄႈဝဵင်းလွႆၵေႃႇ ၼၼ်ႉၵေႃႈ ဢမ်ႇပႆႇလွတ်ႈၽေးလီၼႆသေၵေႃႈ လႆႈသိုပ်ႇပၢႆႈၵႂႃႇထႅင်ႈ တီႈဝၢၼ်ႈၼွင်ပႃယဵၼ် ၸႄႈဝဵင်းသီႇသႅင်ႇၶႃႈဢေႃႈ။ တီႈၼၼ်ႈၵေႃႈ ၵႂႃႇၶမ်ဝႆႉယူႇ 6 ဝၼ်း ၸိူင်ႉၼႆၶႃႈ။ ယွၼ်ႉပိူဝ်ႈဝႃႈ ၶဝ်ဢမ်ႇပၼ်ၶၢမ်ႈၵဵတ်ႉသူၺ်ႇၵူႇ ႁဵတ်းၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ ၸင်ႇမီးၵူၼ်းလူင်မႃးၸွႆႈလၢတ်ႈပၼ်လႄႈ ၶဝ်ၼႆႉၵေႃႈ ၸင်ႇပၼ်ၶၢမ်ႈႁေ ၸင်ႇလႆႈၸၢင်ႈၶၢမ်ႈမႃးႁေၵေႃႈ သိုပ်ႇၵႂႃႇယူႇထႅင်ႈတီႈဝၢၼ်ႈသၢႆးၶၢဝ် ၸိူင်ႉၼႆဢေႃႈ။ မိူဝ်ႈၽွင်းတီႈၵႂႃႇယူႇဝႆႉတီႈၼၼ်ႈၼၼ်ႉၼႆ ဢိင်ၼိူဝ်မီးလွင်ႈတၢင်းယၢပ်ႇၽိုတ်ႇလၢႆလၢႆလွင်ႈၼေႃႈ မိူၼ်ၼင်ႇတီႈယူႇတီႈၵိၼ်ၸိူဝ်းၼႆႉသေၵေႃႈ သမ်ႉၶိုၼ်းလႆႈသိုပ်ႇၶၢဝ်းတၢင်းၵႂႃႇထႅင်ႈ တီႈဝၢၼ်ႈပေႃႈမႄႈ ၸႄႈဝဵင်းယွင်ႁူၺ်ႈ ၸိူင်ႉၼႆ မႃးယူႇႁိမ်းၸမ်ဝၢၼ်ႈတီႈယူႇၵဝ်ႇသေၵေႃႈ ပႂ်ႉတူၺ်းငဝ်းလၢႆးမၼ်း ၸိူင်ႉၼႆဢေႃႈ။ တႃႇတေပွၵ်ႈၶိုၼ်းတီႈဝၢၼ်ႈတီႈႁိူၼ်းတႄႉတႄႉၵေႃႈ ဢမ်ႇပႆႇႁတ်းတိူဝ်းၼၼ်ႉၼႃႇၼေႃႈ ၵွပ်ႈပိူဝ်ႈဢမ်ႇပႆႇမၼ်ႈၸႂ်ဝႃႈ ၸွင်ႇမၼ်းငမ်းယဵၼ်ယဝ်ႉ ၸွင်ႇပၢင်တိုၵ်းဝႃႈသင်ဝႃႈ ၸိူဝ်းၼႆႉၵိုတ်းယဝ်ႉႁိုဝ် ႁဵတ်းၼႆၼႃႇ။ ၵွပ်ႈၼၼ်လႄႈ တေယူႇတူၺ်းဝႆႉႁိမ်းႁွမ်းၸိူဝ်းၼႆႉ ႁဝ်းၵေႃႈပႂ်ႉထွမ်ႇတူၺ်းသၢႆငၢႆငဝ်းလၢႆးမၼ်း ႁဵတ်းၸိူင်ႉၼႆၶႃႈ ဝႃႈၸိူင်ႉၼႆၼႆဢေႃႈ။ မိူဝ်ႈၽွင်းတီႈဢၼ်ပၢႆႈၽေးၼၼ်ႉၼႆၶႃႈ ၼင်ႇႁိုဝ်တေလွတ်ႈၽေးၼႆ ႁႂ်ႈလႆႈၵႂႃႇၸွမ်းၵၼ် ပဵၼ်ဝၢၼ်ႈပဵၼ်ၸုမ်း ၵႂႃႇၸွမ်းၵၼ်လၢႆၵေႃႉ ႁဵတ်းၼႆဢေႃႈ။ မိူဝ်ႈလတ်းၵဵတ်ႉလၢၼ်ႇဝႃႈသင်ဝႃႈ ၸိူဝ်းၼႆႉမၼ်းၵေႃႈတေငၢႆႈ ပေႃးဝႃႈၵႂႃႇၵေႃႉလဵဝ်ၼႆၸိုင် ၸၢင်ႈၺႃးထၢင်ႇထိူမ် ၺႃးၸႅတ်ႈၺႃးထၢမ် ဢမ်ႇသင်ႇထုၵ်ႇၵေႃႈ ၸၢင်ႈၺႃးတိၵ်ႉၺွပ်းလႆႈ။ ယၢမ်းၽွင်းတေႃႈလဵဝ် သမ်ႉပဵၼ်ၶၢဝ်းႁိုဝ်ၶၢဝ်းၾူၼ်ဝႆႉႁေၵေႃႈ ႁဵတ်းႁႂ်ႈၵူၼ်းပၢႆႈၽေးၼႆႉ မီးတၢင်းယၢပ်ႇၽိုတ်ႇတင်းၼမ်တင်းလၢႆ။ ၵူၼ်းပၢႆႈၽေးၵေႃႉၼိုင်ႈ သိုပ်ႇလၢတ်ႈၼႄထႅင်ႈဝႃႈ ယၢမ်းလဵဝ်ၼႆႉ မၼ်းပဵၼ်ၶၢဝ်းႁိုဝ်ၶၢဝ်းၾူၼ်ၼၼ်ႉၶႃႈၼႃႇၼေႃႈ။ တီႈယူႇၵေႃႈမၼ်းယၢပ်ႇၶႃႈဢေႃႈ။ ၵူၺ်းလႆႈပၵ်းသုမ်ႉၽႃႈယၢင်မူဝ်းၵႃႇၸိူဝ်းၼႆႉသေၵေႃႈ ယူႇၸွမ်းတႂ်ႈတူၼ်ႈမႆႉဝႃႈသင်ဝႃႈ ႁဵတ်းၸိူင်ႉၼႆၵူၺ်းၶႃႈလႄႈ မၼ်းၵေႃႈဢမ်ႇၸၢင်ႈႁႄႉၾူၼ်လႆႈလီလီ။ မၢင်ၸိူဝ်းၵေႃႈဢမ်ႇယူႇလီ ပဵၼ်ဝတ်းပဵၼ်ဢၢၼ်ၵၼ် ႁဵတ်းၼႆဢေႃႈ။ ယုင်းၵေႃႈလိူင်ႇၸိူင်ႉၼႆၶႃႈၼႃႇ။ ပေႃးဝႃႈမႃးတူၺ်းၼႂ်းတွၼ်ႈၵၢၼ်ငၢၼ်းၼေႃႈ ၵၢၼ်သူၼ်ၵၢၼ်ၼႃးၸိူဝ်းၼႆႉၵေႃႈ ဢမ်ႇလႆႈႁဵတ်း။ ဢၼ်လႆႈၽုၵ်ႇသွမ်ႈဝႆႉဢိတ်းဢွတ်းၸိူဝ်းၼၼ်ႉၵေႃႈ ဢမ်ႇၸၢင်ႈလုမ်းလႃးတူၺ်းထိုင်လီလီ ၵူၺ်းၵုမ်ႇလႆႈပၢႆႈၵူၺ်း။ ၵွပ်ႈပိူဝ်ႈၼၼ်လႄႈ တႃႇတေယူႇၵိၼ်ၵႂႃႇမိူဝ်းၼႃႈၼႆႉတႄႉၵေႃႈ ပဵၼ်ဢၼ်မႆႈၸႂ်တႄႉတႄႉၶႃႈဢေႃႈ။ မၢင်ဝၢၼ်ႈၼႆႉ ဝတ်ႉၵျွင်းဝႃႈ ႁိူၼ်းယေးဝႃႈ ၸိူဝ်းၼႆႉ ၵွႆၵႂႃႇၼမ်ယဝ်ႉၶႃႈ။ ႁိူၼ်းမၢင်လင်ၼႆႉ ယင်းဢမ်ႇႁူႉဝႃႈ ၸွင်ႇတေၸၢင်ႈပွၵ်ႈမိူဝ်းယူႇၶိုၼ်းယဝ်ႉ ႁဵတ်းၼႆ။ ၵွပ်ႈၼၼ်လႄႈ ပဵၼ်ဢၼ်ယၢပ်ႇၽိုတ်ႇ ဢၼ်မႆႈၸႂ်တႄႉတႄႉဢေႃႈ။ တႃႇဢၼႃႇၵၢတ်ႈ တႃႇမိူဝ်းၼႃႈၼႆႉ ဝူၼ်ႉပေႃးဢမ်ႇပွင်ႇယဝ်ႉဝႃႈ ဝႃႈၸိူင်ႉၼႆ။ လွင်ႈတၢင်းတီႈဢၼ်ႁဵတ်းႁႂ်ႈၵူၼ်းဝၢၼ်ႈလၢႆလၢႆဝၢၼ်ႈ လႆႈပၢႆႈၽေးၼႆႉတႄႉၵေႃႈ ဢိင်ၼိူဝ်ၶွင်ႇသီႇသိုၵ်းမၢၼ်ႈ ႁူမ်ႈတင်းသိုၵ်း PNO လႄႈ တပ်ႉၵႅတ်ႇၶႄၵူၼ်းမိူင်း PDF ပဵၼ်ပၢင်တိုၵ်းၵၼ် ၼႂ်းပိုၼ်ႉတီႈ ဝႃႈၸိူင်ႉၼင်ႇၼႆၶႃႈဢေႃႈ။ သင်ဝႃႈ ၸဝ်ႈတႃႇၼ ၽူႈၵူၼ်းလီႁဝ်းၶႃႈ ၶႂ်ႈၸွႆႈၶႂ်ႈထႅမ် ပေႃးဝႃႈၼႆၸိုင်ၵေႃႈ ၵပ်းသိုပ်ႇၸွႆႈထႅမ်မႃးလႆႈယူႇ ႁဵတ်းၼႆၶႃႈဢေႃႈ။ ဢိင်ၼိူဝ်လွင်ႈႁူမ်ႇလူမ်ႈသေ သင်ဝႃႈ ၸဝ်ႈတႃႇၼ ၽူႈၵူၼ်းလီႁဝ်းၶႃႈ ၶႂ်ႈၸွႆႈၶႂ်ႈထႅမ်ၼႆ သူင်ႇၶေႃႈၵႂၢမ်းမႃးၸူးတီႈၶၢဝ်ႇသၢႆမွၵ်ႇႁွမ်ၼႆၵေႃႈ လႆႈယူႇၶႃႈၼေႃႈ။ ၶႃႈတေဢဝ်မၢႆၾူၼ်းဝႃႈသင်ဝႃႈ ၸိူဝ်းၼႆႉ တေၵပ်းသိုပ်ႇသူင်ႇပၼ်ၼႆၶႃႈဢေႃႈ။ ဢိင်ၼိူဝ်လွင်ႈႁူမ်ႇလူမ်ႈသေလႄႈ ၶႃႈဢမ်ႇလႆႈဢဝ်မၢႆၾူၼ်းပိုၼ်ၽႄႈပႃးၼႆၼႃႇ။ ၵွပ်ႈပိူဝ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႃႇၼေႃႈ တႃႇတေၶဝ်ႈထိုင်ဢိၼ်ႇထႃႇၼႅတ်ႉဝႃႈ ၾူၼ်းဝႃႈ သိုပ်ႇၾူၼ်းဝႃႈ ၸိူင်ႉၼႆၵေႃႈ မၼ်းၵေႃႈၶႂ်ႈယၢပ်ႇဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၾၢႆႇၼိုင်ႈၵေႃႈ တႃႇတေသူင်ႇၶေႃႈမုၼ်းဝႃႈသင်ဝႃႈ ဢွၵ်ႇပိုၼ်ႉတီႈၵေႃႈ ဢမ်ႇငၢႆႈမိူၼ်ၵၼ်ၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ မီးပိူၼ်ႈပၵ်းတႃတူၺ်းယူႇႁႃႉ သင်ယူႇႁႃႉ ႁဵတ်းၸိူင်ႉၼၼ်ၼႆၶႃႈဢေႃႈ။ ဢေႃႈၶႃႈ ၵေႃႈ လွင်ႈတၢင်းၼႆႉတႄႉၵေႃႈ မၼ်းပဵၼ်ဝႆႉႁဵတ်းၸိူင်ႉၼႆယဝ်ႉၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ ၵူႈတီႈၵူႈတၢင်းၶႃႈၼေႃႈ ပေႃးတေလႆႈႁပ်ႉႁူႉလႄႈႁပ်ႉႁၼ်ဝႃႈ ၵူၼ်းမိူင်းတႆးပွတ်းၸၢၼ်း လၢႆလၢႆဝၢၼ်ႈၵေႃႈ ထူပ်းတၢင်းယၢပ်ႇလႄႈ လႆႈပၢႆႈၽေးဝႆႉယူႇ။ ၼင်ႇႁိုဝ်တေၸၢင်ႈလႆႈၸွႆႈထႅမ်ၵၼ်ၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။